မိူဝ်ႈၼႆႉ ၶႃႈႁဝ်းတေမႃးလူၼႄပၼ် ၽိုၼ်လိၵ်ႈမႁႃႇသၢင်းၵျၢၼ်ႇ ၼႂ်းပီ 2025 လႄႈ ၸဵတ်းလုၵ်ႈဝၼ်း ပႅတ်ႇယႃႇႁူႉ ဢၼ်ထုၵ်ႇလီငိၼ်း ထုၵ်ႇလီႁူႉ ဢၼ်ပႃႈၸရေးသူၺ်ႇၼု တူင်ႇဝဵင်းသီႇပေႃႉ တႅမ်ႈဢွၵ်ႇဝႆႉၼၼ်ႉၶႃႈဢေႃႈ။ လင်ၼီႈ ပီတႆး 2119 ၼီႈ၊ ပီၶရိတ်ႉ 2025၊ ပီၵေႃးၸႃႇ 1386 ၼီႈ။ ပီၼႆႉ ဝၼ်းသၢင်းၵျၢၼ်ႇတူၵ်း ပီၵေႃးၸႃႇ 1386 ၼီႈ၊ လိူၼ် 5 လွင်ႈ 2 ၶမ်ႈ၊ လိူၼ်ဢေႇပရႄႇ 14 ဝၼ်း၊ ဝၼ်းၸၼ် ဝၼ်းတၼင်းလႃႇ၊ ၶၢဝ်းယၢမ်းၵၢင်ၼႂ် 6 မူင်းပၢႆ 37 မိၼိတ်ႉ 21 သၵၢၼ်း။ ပီၵေႃးၸႃႇ 1386 ၼီႈ၊ လိူၼ် 5 လွင်ႈ 3 ၶမ်ႈ၊ ဝၼ်းဢင်းၵၢၼ်း ဝၼ်းဢႅင်ႇၵႃႇ ပဵၼ်ဝၼ်းၼဝ်ႈယဝ်ႉ။ ပီၵေႃးၸႃႇ 1386 ၼီႈ၊ လိူၼ် 5 လွင်ႈ 4 ၶမ်ႈ၊ လိူၼ်ဢေႇပရႄႇ 16 ဝၼ်း၊ ဝၼ်းပုတ်ႉ ပုတ်ႉတႁူး၊ ၶၢဝ်းယၢမ်းၵၢင်ၼႂ် 7 မူင်းပၢႆ 42 မိၼိတ်ႉ 3 သၵၢၼ်းၼၼ်ႉ ပဵၼ်ဝၼ်းသၢင်းၵျၢၼ်ႇၶိုၼ်ႈယဝ်ႉ။ ပီၵေႃးၸႃႇသၵ်ႉၵရိတ်ႈ 1387 ၼီႈ၊ လိူၼ် 5 လွင်ႈ 5 ၶမ်ႈ၊ ဝၼ်းၽတ်း ဝၼ်းၵျႃႇသပတေး ပဵၼ်ဝၼ်းလီပီမႂ်ႇသၢင်းၵျၢၼ်ႇ ၼိုင်ႈမိုဝ်ႉၼိုင်ႈဝၼ်းယဝ်ႉ။ ၶုၼ်သၢင်းၵျၢၼ်ႇ ပုၼ်ႈတႃႇပီၼႆႉ ၸိုဝ်ႈဝႃႈ ထၼုရႃႇၸႃႇ။ ၶုၼ်တၼင်းလူၺ်ႇၼၼ်ႉ ၼုင်ႈတင်းသိူဝ်ႈၽႃႈ သီဢယွင်ႇမိူၼ်ၼင်ႇ သွႆႈမွၵ်ႇမူဝ်သေ ၶီႇငူးဝႆႉယူႇ။ ၶုၼ်သၢင်းၵျၢၼ်ႇပီၼႆႉ ၶီႇငူးၼႆၶႃႈၼေႃႈ။ မိုဝ်းၶွၼ်ၼိုင်ႈ ယိပ်းၶွၼ်ႉဝၢႆသႅင်ဢေမွင်း၊ ထႅင်ႈၶွၼ်ၼိုင်ႈသမ်ႉ ယိပ်းၶျွင်းမွၵ်ႈဢွၼ်ႇသေ လုၵ်ႉတၢင်းၸဵင်ႇႁွင်ႇဝၼ်းတူၵ်း ၶၢႆႉၵႂႃႇၸူးတၢင်းၸၢၼ်း။ ပုၼ်ႈၽွၼ်းယိပ်းၵေႃႉႁူဝ်ၶုၼ်သၢင် ၼၢင်းၽီ ၸၼ်ႇတႃႇတေႇဝီႇ ပုၼ်ႈၽွၼ်းမၼ်းတဵမ်ထူၼ်ႈယဝ်ႉယဝ်ႉ။ မၼ်းၼၢင်းၽီ ၸင်ႇႁွပ်ႇဢဝ်တင်းၵေႃႉႁူဝ်ၶုၼ်သၢင် ၶုၼ်သၢင်းၵျၢၼ်ႇ သိုပ်ႇယိုၼ်ႈပၼ်ထႅင်ႈၼၢင်းၽီၵေႃႉၼိုင်ႈ ပုတ်ႈယိပ်း။ ၸိုဝ်ႈၼၢင်းၽီၼၼ်ႉတႄႉ ႁွင်ႉဝႃႈ ၵၼ်ႇၺႃႇတေႇဝီႇ။ ၸင်ႇသိုပ်ႇယိုၼ်ႈပၼ်မႃး ၼၢင်းၽီ မႁႃႇၵေႃးရၵႃႇတေႇဝီႇ ၸင်ႇလၵ်ႉၼုင်ႈတင်းၶူဝ်းသီဢယွင်ႇႁႃႈပႃးသေ ပႂ်ႉႁပ်ႉဢဝ်ဝႆႉယူႇယဝ်ႉ။ လွင်ႈဝၼ်းတႃႇတေသုၵ်ႈႁူဝ်သုၵ်ႈၵဝ်ႈ ပုၼ်ႈတႃႇမီးမင်ႇၵလႃႇ သုၵ်ႈႁူဝ်မင်ႇၵလႃႇ ၼႂ်းၸဵတ်းလုၵ်ႈဝၼ်းၼၼ်ႉ ၵူၼ်းလုၵ်ႈဝၼ်းတၼင်းလူၺ်ႇ တေလႆႈဝၢႆႇၵႂႃႇၸူး ၸဵင်ႇၸၢၼ်းဝၼ်းတူၵ်းသေသုၵ်ႈ။ ၵူၼ်းလုၵ်ႈဝၼ်းတၼင်းလႃႇ ဝၢႆႇၵႂႃႇၸူးၼႃႈဝၼ်းတူၵ်းသေသုၵ်ႈ။ ၵူၼ်းလုၵ်ႈဝၼ်းဢင်ႇၵႃႇ ဝၢႆႇၵႂႃႇၸူးၸဵင်ႇႁွင်ႇဝၼ်းတူၵ်းသေသုၵ်ႈ။ ၵူၼ်းလုၵ်ႈဝၼ်းပုတ်ႉတႁူး ဝၢႆႇၵႂႃႇၸူးၼႃႈတၢင်းႁွင်ႇသေသုၵ်ႈ။ ၵူၼ်းလုၵ်ႈဝၼ်းၵျႃႇသပတေး ဝၢႆႇၵႂႃႇၸူးၼႃႈတၢင်းဢွၵ်ႇသေသုၵ်ႈ။ ၵူၼ်းလုၵ်ႈဝၼ်းသွၵ်ႉၵျႃႇ ဝၢႆႇၵႂႃႇၸူးၼႃႈတၢင်းၸၢၼ်းသေသုၵ်ႈ။ ၵူၼ်းလုၵ်ႈဝၼ်းၸၼေႇ ဝၢႆႇၵႂႃႇၸူးၼႃႈတၢင်းဢွၵ်ႇသေသုၵ်ႈ။ ပုၼ်ႈတႃႇပီၼႆႉ ၵူၼ်းလုၵ်ႈဝၼ်းပုတ်ႉႁူး ၵိၼ်တႃႇ ၵဵဝ်ႇၵပ်းမွၵ်ႇဢၼ်တေလႆႈသုၵ်ႈႁူဝ် ၸဵတ်းလုၵ်ႈဝၼ်းၼၼ်ႉၸမ်ႉ ၵူၼ်းလုၵ်ႈဝၼ်းတၼင်းၼူၺ်ႇ တေလႆႈဢဝ်မွၵ်ႇၵမ်ႉၵေႃႉ၊ ၵူၼ်းလုၵ်ႈဝၼ်းတၼင်းလႃႇ တေလႆႈဢဝ်ယႃႈၽႅတ်ႈ၊ ၵူၼ်းလုၵ်ႈဝၼ်းဢႅင်ႇၵႃႇ တေလႆႈဢဝ်မွၵ်ႇယွၼ်ႉလႃႉ၊ ၵူၼ်းလုၵ်ႈဝၼ်းပုတ်ႉတႁူး တေလႆႈဢဝ်မႆႉမွၵ်ႇသပႄႇ၊ ၵူၼ်းလုၵ်ႈဝၼ်းၵျႃႇသပတေး တေလႆႈဢဝ်ယွတ်ႈၵဵင်ႁွမ် ယွတ်ႈမၢၵ်ႇပိၼ်းသူမ်၊ ၵူၼ်းလုၵ်ႈဝၼ်းသွၵ်ႉၵျႃႇ တေလႆႈဢဝ်ယွတ်ႈတီး ယွတ်ႈၵၢင်း၊ ၵူၼ်းလုၵ်ႈဝၼ်းၸၼေႇ မႆႉလိူဝ်ႇပွင်ႇလႄႈ ယွတ်ႈမၢၵ်ႇႁုၼ်၊ ၵူၼ်းလုၵ်ႈဝၼ်းရႃႇႁု ဢဝ်ယွတ်ႈမႆႉၼိဝ်ႉ သုၵ်ႈႁူဝ် သၢႆႇႁူဝ်ၵႂႃႇသေၵမ်း။ ဢၼ်ထုၵ်ႇလီလႆႈငိူင်ႉဝႄႈ မီးယူႇ ဢမူႉ 10 ပိူင်။ ဢမူႉ 10 ပိူင် ဢၼ်ဝႃႈၼၼ်ႉ ၼိုင်ႈ မဝ်ႇလီႁွင်ႉႁႆႈ၊ သွင် မဝ်ႇလီလဵင်ႈၵႃႇမၵုင်ႇဢႃႇယုင်၊ သၢမ် မဝ်ႇလီၶႃႈသၢၵ်ႈဢဝ်တၢႆပိူၼ်ႈ၊ သီႇ မဝ်ႇလီဢဝ်လိူတ်ႈဢွၵ်ႇယၢင်တႅၵ်ႇ၊ ႁႃႈ မဝ်ႇလီပွမ်မႆႉလၢၼ်းမႆႉ၊ ႁူၵ်း မဝ်ႇလီၵူႈၼီႈယွၼ်းၶွင်၊ ၸဵတ်း မဝ်ႇလီၽိတ်းၽႅၵ်ႇၵၼ်၊ ပႅတ်ႇ မဝ်ႇလီၵႂႃႇပႆတၢင်းယၢဝ်း၊ ၵဝ်ႈ မဝ်ႇလီလုပ်ႈမုၼ်တႃၽွင်၊ 10 မဝ်ႇလီၵိၼ်လဝ်ႈမဝ်းၵႅပ်ႈ။ ၼင်ႇဢၼ်လၢတ်ႈၼႄမႃး ဢမူႉ 10 ပႃး ပႃႈၼိူဝ်ၼႆႉ ဢွၼ်ၵၼ်ငိူင်ႉဝႄႈဝႆႉ ၽႂ်ၽႂ်မၼ်းမၼ်း ၵူႈၵေႃႉသေၵမ်း။ ဢတႃႇတွၵ်ႇၸမ် ပီၵေႃးၸႃႇ 1386 ၼီႈ လိူၼ် 5 လွင်ႈ 4 ၶမ်ႈ၊ ပီၶရိတ်ႉ 2025 လိူၼ်ဢေႇပရႄႇ 16 ဝၼ်း ဝၼ်းပုတ်ႉ၊ ၶၢဝ်းယၢမ်းၵၢင်ၼႂ် 10 မူင်းပၢႆ 42 မိၼိတ်ႉ 3 သၵၢၼ်ႉ တဵမ်တႄႉၸေႉလီလီ။ ဝၼ်း 365 ဝၼ်း 5 မူင်းပၢႆ 46 မိၼိတ်ႉ 55.56 သၵၢၼ်ႉ တဵမ်ၸေႉယဝ်ႉလႄႈ ၸင်ႇဝႃႈ ပီၵဝ်ႇမူတ်းသဵင်ႈၵႂႃႇယဝ်ႉ။ တေသိုပ်ႇၶဝ်ႈၵႂႃႇ ဢတၢင်ႇၶုၼိတ်ႉ ပီမႂ်ႇ 1387 ၼီႈၼၼ်ႉယူႇယဝ်ႉ။ ၵူၼ်းလုၵ်ႈဝၼ်းပုတ်ႉထူဝ်း ၵိၼ်တႃႇလႄႈ မိူဝ်ႈဢတႃႇတွၵ်ႇၼၼ်ႉ ၼုင်ႈတင်းၶူဝ်းမႂ်ႇမႂ်ႇသႂ်သႂ် ၵိၼ်ဝၢၼ်ၵိၼ်ၸဵမ်းသေတႃႉ ၵမ်းၼၼ်ႉ ၸင်ႇႁႅၼ်းဢဝ် ၵေႃႇၸေႃးသိူဝ်ၼင်ႈၼိူဝ်မၼ်းယဝ်ႉၼႆ ဢဝ်ယွတ်ႈသပျေႇ ႁဵတ်းတႃႇသုၵ်ႈ ၽႅတ်း တီႈတူဝ် ပွၵ်ႉႁူဝ်သေ လူႇတၢၼ်း ယွၼ်းလူတ်းလွင်ႈထုၵ်ႇတၢမ်ႇ တီႈၼင်ႇၽြႃးပဵၼ်ၸဝ်ႈ ၼႃႈတၢင်းတူၵ်းၼၼ်ႉတႃႉ ယွၼ်းသူးၼင်ႇၵႃႇမေႃၸႂ်ၼၼ်ႉသေၵမ်း။ ပီသမ်ႉပဵၼ်မႃႉပႂ်ႉ၊ လိူၼ်သမ်ႉၵႆႇပႂ်ႉ၊ ဝၼ်းသမ်ႉၼူပႂ်ႉ၊ လိၼ်သမ်ႉၽီလူးပႂ်ႉ၊ ၵွင်းၵၢင်ႇၵၢင်ႁၢဝ် ၽီၵုင်ႇၽၢၼ်ႇပႂ်ႉ၊ ၼမ်ႉပႃၵေးပႂ်ႉ၊ ၶုၼ်မႃႉမီးပႂ်ႉ၊ ထိူၼ်ႇၵႆႇထိူၼ်ႇပႂ်ႉ။ ဢထိပတိၵူၼ်းႁဝ်း ၶုၼ်ပဵၼ်ၸဝ်ႈ၊ တူဝ်သီႇတိၼ် မႃႉပဵၼ်ၸဝ်ႈ၊ တူဝ်သွင်တိၼ် ၼူၵ်ႉတွင်ႉလေႃးပဵၼ်ၸဝ်ႈ၊ မႆႉၸိင်ႇတၢင်းလူင် မႆႉသၢင်းဝၢၵ်ႇပဵၼ်ၸဝ်ႈ၊ မႆႉၵုင်ႇတၢင်းလူင် မႆႉႁူၵ်းၶိူဝ်းပဵၼ်ၸဝ်ႈ၊ ယိူဝ်ႈယႃႈတၢင်းလူင် ၵဵင်ႁွမ်ပဵၼ်ၸဝ်ႈ၊ ၼႃႇၶႃႇၵဝ်ႈလုၵ်ႈပေႃႇ ပႅတ်ႇလုၵ်ႈၸူမ်၊ ၶွၼ်ႇၼမ်ႉမၼ်းလိၼ် မၢၵ်ႇၶဝ်ႈတဝ်ႈၼမ်ႉတၵ်းလီ၊ ၶဝ်ႈပိူၵ်ႇတၵ်းလီတေမၢၵ်ႈ၊ ၵူၼ်းမိူင်းတၢင်းၶႆႈတၢင်းပဵၼ်တၢင်းၼၢဝ်ၼမ် ၸၢင်ႈဢွၵ်ႇမၢၵ်ႇလူမ်းမႆႈ၊ ၵူၼ်းမိူင်းတႄႉ တေလႆႈၶျၢမ်းၶျႃႇၵတ်းယဵၼ်။ တႄႇဢဝ်ပီၼႆႉၵႂႃႇ ၶုၼ်ၶဝ်ၸၢင်ႈလႆႈထူပ်းၺႃးဢုပၢတ်ႈ ယၢပ်ႇယၢၵ်ႈၶၢၼ်ၸႂ်၊ တူဝ်သီႇတိၼ်တေလိူင်ႇ၊ ၸၢင်ႉမႃႉတၢင်းပဵၼ်တေၼမ်၊ လိူၼ်သီႇငိၼ်းသဵင်ၾူၼ်၊ လိူၼ်ႁႃႈၵေႃႈ ၾူၼ်ၸၢင်ႈတူၵ်းမႃးယဝ်ႉ။ ၾူၼ်တေတူၵ်းမွၵ်ႈ 65၊ လူမ်းလႅင်ႉတေလိူင်ႇ။ ၾူၼ် ႁူဝ်ပီၵၢင်ပီဢမ်ႇလီ၊ ႁၢင်ပီလီ။ ၵူၼ်းၵိူတ်ႇပီၼႆႉ လၵ်းလႅမ်သႅမ်ၵႃႈ မေႃလၢတ်ႈမေႃၸႃ ႁၢင်ႈၽၢင်ႁၢင်ႈလီ မၢၵ်ႈမီးလီပဵၼ် ဢသၢၵ်ႈတၵ်းတေလႆႈယူႇ 80 ပီၶိုၼ်ႈၼိူဝ် ပဵၼ်ဢတႃႇဢလူဝ်ႇ သၵ်ႉၶုႁေႃးမႃးယဝ်ႉႁေႃႈ။ ပုၼ်ႈတႃႇၸဝ်ႈႁႆႈၸဝ်ႈၼႃးၶဝ်သမ်ႉ ၼႂ်းပီ 1387 ၼီႈ လိူၼ် 7 မႂ်ႇ 5 ၶမ်ႈ လႃႇဝီႇပေႃႇ၊ လိူၼ် 10 မႂ်ႇ 11 ၶမ်ႈ လႃႇဝီႇတဵင်ႈ၊ လိူၼ် 11 လွင်ႈ 12 ၶမ်ႈ လၢဝ်ၵၢၼ်းတဵင်ႈ၊ လိူၼ် 12 လွင်ႈ 12 ၶမ်ႈ တၼင်းၼူၺ်ႇ ၾူၼ်တေမႃး၊ လိူၼ် 11 မႂ်ႇ 13 ၶမ်ႈ လႃႇဝီႇလူင်းၼွင်၊ လိူၼ်ၵမ်လွင်ႈ 13 ၶမ်ႈ ၼၵႃးပွႆႇဢယွင်ႇဢဝႃႇ၊ ၽၼ်ၶဝ်ႈၵႂႃႇပိူင်တီႈမႆႉတမႃႇၶူမ် ၵႂႃႇငွမ်းတီႈမႆႉလိူဝ်ၼမ်ႉ။ ၵွပ်ႈၼႆလႄႈ ႁႂ်ႈၵႂႃႇဢဝ်မႆႉတမႃႇၶူမ် မႃးပၵ်းႁဵတ်းၶဵင်ႇသေ ဢဝ်ယွတ်ႈမႆႉလိူဝ်ၼမ်ႉၼၼ်ႉ မႃးမတ်ႉသႂ်ႇပၢႆလၵ်းဝႆႉ ႁူဝ်ႁႆႈႁူဝ်ၼႃးသေ တိုင်ႈၵၢဝ်ႇလႄႇႁႃ ပူႇၸႂ်ႇၶႆႇၼၢႆးၸႂ်ႇၶႆႇယဝ်ႉ။ လူႇတၢၼ်းလီလီသေတႃႉ ၶဝ်ႈႁဝ်းၼၼ်ႉ တေမီးၶွၼ်ႇ တေတိူဝ်းလိူဝ်မႃး ဝႃႈၼင်ႇၼႆယဝ်ႉ။ ဝၼ်းပုတ်ႉထႁူး ဝၼ်းၼၵႃးၵေႃႈ ငိူင်ႉတႃႉ ယႃႇၶုတ်းလိၼ်ႁႅၵ်ႈသူၼ်၊ ႁူဝ်သၵရိတ်ႈဝၢႆႇတၢင်းတူၵ်း၊ ထၢတ်ႈႁူဝ်ဝၢႆႇတၢင်းဢွၵ်ႇ။ တၼင်းလႃႇၼၢမ်ႇထူၼ်း ပုတ်ႉထႁူးၼၢမ်ႇၼဝ်ႈ၊ ထူၼ်းႁႂ်ႈဢဝ် ၼဝ်ႈႁႂ်ႈပႅတ်ႈ။ သႃႇသၼႃႇၽြႃးပဵၼ်ၸဝ်ႈ ထိုင်မႃး 2568၊ ၵိုတ်းၵႅၼ်ႇထႅင်ႈ 2432 ၵူၺ်းယဝ်ႉ။ ၵွပ်ႈၼၼ်လႄႈ ၽူႈလႂ်ၽႂ်သေမႃးဝႃႈ လူဝ်ႇလႆႈဢွၼ်ၵၼ်ၶတ်းၸႂ်ၵျူဝ်းၸႃး ႁဵတ်းၵၢၼ်တြႃး ယႂ်ႇယႂ်ႇၼမ်ၼမ်၊ ႁဵတ်းၵၢၼ်တၢင်းလီ ၵွင်းမူးၵုသူဝ်ႇ ယႂ်ႇယႂ်ႇၼမ်ၼမ်သေလႄႈ ႁႂ်ႈလႆႈႁူႉႁၼ်မၵ်ႉၺၢၼ်ႇၽူဝ်ႇၺၢၼ်ႇ ႁႂ်ႈလႆႈပူၼ်ႉၼႂ်းသမ်ႇသရႃႇ ဝႆးဢေႃးၶႃႉလူင်လႆႈသေၵမ်း။ ၵမ်းၼႆႉ သမ်ႉတေႁေႃးလူၺ်ႈလွင်ႈ ၵူၼ်းလုၵ်ႈဝၼ်းလႂ်ဝၼ်းၼၼ်ႉ ၼႂ်းပီၼႆႉၶႃႈဢေႃႈ။ ၵူၼ်းလုၵ်ႈဝၼ်း ဝၼ်းတၼင်းၼူၺ်ႇ ဝၼ်းဢႃးတိတ်ႉ ၼႂ်းပီၼႆႉ ပၢႆးပိင်ႇၺႃႇတေယုပ်ႈယွမ်း၊ ၵူၺ်းၼႃႇတေလႆႈငိုၼ်းၼမ်၊ လူဝ်ႇလႆႈလိူၵ်ႈႁဵတ်းၵၢၼ်ဢၼ်မီးတၢင်းလွတ်ႈၽေး၊ ၸၢင်ႈပဵၼ်ဢမူႉလႄႈ တေၸၢင်ႈလႆႈႁိူၼ်းယေးမႂ်ႇ၊ လႆႈသုၵ်ႉသၵ်ႉၸွမ်းၵူၼ်းတၢင်ႇၶိူဝ်းယဝ်ႉ။ ယေႃးၵႃႇတၢင်းပဵၼ် တီႈဢွၵ်းဢေႃလႄႈ တီႈသဵၼ်ႈဢႃႇယုင်ႇၵျေႃးၼၼ်ႉၵေႃႈ ၸၢင်ႈမေႃပဵၼ်မႃးယူႇယဝ်ႉ။ လၢႆးၵႄႈၶႆယတြႃႇၶႄႇမၼ်းတႄႉ ဝၼ်းၵိူတ်ႇမိူဝ်ႈယၢမ်းၵၢင်ၼႂ်ၼၼ်ႉ ဢဝ်ၵိူဝ်ဝၢၼ် 15 ၸေႃႉ ပႃးတင်းမွၵ်ႇၵမ်ႉၵေႃႇ 15 ယွတ်ႈ လူႇတၢၼ်းၵႃႈတီႈၽြႃးပဵၼ်ၸဝ်ႈ ၸဵင်ႇၸၢၼ်းဝၼ်းတူၵ်း။ ၵူၼ်းလုၵ်ႈဝၼ်း ဝၼ်းတၼင်းလႃႇ ဝၼ်းၸၼ် ၼႂ်းပီၼႆႉၸမ်ႉ တေၶိုၼ်ႈယႂ်ႇ တေဢွင်ႇမၢၼ်ယူႇဢမ်ႇႁၢၼ်ႉ။ ၵူၼ်းလူင်ပႃႈၼိူဝ်ၵေႃႈ တေတူၺ်းထိုင်လုမ်းလႃးယူႇယဝ်ႉ။ ၸၢင်ႈလႆႈၶၢႆႉတီႈယူႇတၼ်းသဝ်း၊ ၵူၼ်းပႃႈတႂ်ႈၸၢင်ႈၽိုၼ်ႉၶိုၼ်ႈႁဝ်း၊ ယေႃးၵႃႇၸၢင်ႈပဵၼ်ႁႅင်းလိူတ်ႈယွမ်း၊ ၶူပ်းၶိုၼ်ႈၸွမ်းလုၵ်ႈၵပ်းလုၵ်ႈတေႃႇ ၸၢင်ႈပဵၼ်ၸဵပ်းၸိူဝ်းၼႆႉယဝ်ႉ။ လၢႆးၵႄႈၶႆယတြႃႇၶႄႇမၼ်းတႄႉ ဝၼ်းၵိူတ်ႇႁဝ်းၼၼ်ႉ ဢဝ်မၢၵ်ႇႁူၵ်းမဵဝ်းလႄႈ လူႇမွၵ်ႇၸုၼ်ႈပႅတ်ႇယွတ်ႈ ၵႃႈတီႈၽြႃးပဵၼ်ၸဝ်ႈ ဢၼ်မီးၼႃႈဝၼ်းတင်းတူၵ်း။ ၵူၺ်းလုၵ်ႈဝၼ်းဢင်ႇၵႃႇ ဝၼ်းဢင်းၵၢၼ်း ၼႂ်းပီၼႆႉ တေၶႅမ်ႉလႅပ်ႈတႄႉတႄႉ။ ၸၢင်ႈလႆႈတႄႇၼႃႈႁိူၼ်း ၸၢင်ႈလႆႈပဵၼ်သူပ်းပဵၼ်ၵႂၢမ်းၸွမ်း ၸၢင်ႈလႆႈပဵၼ်သူပ်းပဵၼ်ၵႂၢမ်းၸွမ်း ၵေႃႉဢၼ်ႁဝ်းယူႇၸမ်ၵၼ်ၼၼ်ႉယဝ်ႉ။ ယေႃးၵႃႇတၢင်းပဵၼ် တီႈတပ်းတီႈႁူင်းယူႇ လူမ်းဢမၢၼ်ႇ လူမ်းၶမ် ယေႃးၵႃႇလုၵ်ႇ ၵီႈပွင်ယဝ်ႉ။ ၵႆႉၵႄႈၶႆယတြႃႇၶႄႇမၼ်းတႄႉ ဝၼ်းၵိူတ်ႇၼၼ်ႉ ဢဝ်မွၵ်ႇမၼ်းမူၺ် ဢမ်ႇၼၼ်ႁွင်ႉဝႃႈ မွၵ်ႇမႅင်းသီႇၵေႃႈလီ ယွတ်ႈမႆႉၵၢင်းၵေႃႈလီ 11 ၵၢၼ်ႇ ၵႂႃႇလူႇတီႈၽြႃးပဵၼ်ၸဝ်ႈ တီႈႁိူၼ်းႁဝ်းသေတႃႉ ၵူၼ်းလုၵ်ႈဝၼ်းပုတ်ႉထႁူး ၼႂ်းပီၼႆႉ ငိုၼ်းၶဝ်ႈငိုၼ်းဢွၵ်ႇ ဢမ်ႇၽဵင်ႇၵၼ်လႄႈ ၼႃႈၵၢၼ်ၵေႃႈ ၸၢင်ႈတေယုပ်ႈယွမ်း တီႈၸႂ်ၵေႃႈဢမ်ႇၼိမ် ယေႃးၵႃႇၸၢင်ႈပဵၼ်ၸွမ်းတွင်ႉၸွမ်းသႆႈ တီႈလုၵ်ႇတီႈဢဵၼ်ယူႇယဝ်ႉ။ လၢႆးၵႄႈၶႆယတြႃႇၶႄႇ ဝၼ်းၵိူတ်ႇၼၼ်ႉ ဢဝ်ယွတ်ႈမၢၵ်ႇမုၼ်ႁူၵ်းၵၢၼ်ႇ လူႇတီႈၽြႃးပဵၼ်ၸဝ်ႈ ၼႃႈတၢင်းႁွင်ႇၼၼ်ႉသေတႃႉ တၵ်းတေၶႅမ်ႉလႅပ်ႈၵူႈလွင်ႈယူႇဢမ်ႇႁၢင်ႉ။ ၵူၼ်းလုၵ်ႈဝၼ်းၵျႃႇသပတေး ဝၼ်းၽတ်း ၼႂ်းပီၼႆႉ ၶႂၢၵ်ႈၼႃႈၵၢၼ်ၸၢမ်းဢမ်ႇသင်ႇတေႃႇ ၶဝ်ဝႃႈတႄႉၵေႃႈ ယႃႇပေၸၢမ်းၶႂၢၵ်ႈၼႃႈၵၢၼ်ၼႆၶႃႈ။ တေမီးၵေႃႉမႃးယႃႉမႃးၽျၢၵ်ႈ မႃးလၵ်ႉမႃးၵဝ်း ၵွပ်ႈပိူဝ်ႈၼၼ် ၼၢင်းယိင်းလႄႈ ၸၢင်ႈပဵၼ်သူပ်းၼမ်ၵႂၢမ်းမေႃး ၸၢင်ႈလႆႈမႆႈၸႂ်ၸွမ်းၼၢင်းယိင်း ယေႃးၵႃႇၸၢင်ႈပဵၼ်တီႈတွင်ႉ ၸၢင်ႈၵိၼ်ၽိတ်း ႁူဝ်ၶိုၼ်ႈႁူဝ်ၶႆႈ ၶူပ်းၶူပ်းၶိုၼ်ႈၶိုၼ်ႈ တင်းတူဝ်တင်းၶိင်း ၸိူဝ်းၼႆႉယဝ်ႉ။ လွင်ႈလၢႆးၵႄႈၶႆယတြႃႇၶႄႇမၼ်းတႄႉ ဝၼ်းၵိူတ်ႇၼၼ်ႉ လူႇမွၵ်ႇၵမ်ႉၵေႃႇၵဝ်ႈယွတ်ႈ ၵႃႈတီႈၽြႃးပဵၼ်ၸဝ်ႈၼႆလႄႈ တၵ်းလႆႈၶႅမ်ႉလႅပ်ႈမႃးယူႇဢမ်ႇႁၢင်ႉ။ ၵူၼ်းလုၵ်ႈဝၼ်းသွၵ်ႉၵျႃႇ ဝၼ်းသုၵ်း ဢတႃႇၼႂ်းပီၼႆႉ ယႃႇပေသိုဝ်ႉၶိူင်ႈၸၢၵ်ႈၵူႈလွင်ႈလွင်ႈ သိုဝ်ႉဝၢင်းလိၼ်ဝၢင်းႁိူၼ်းတႄႉလီယူႇ တေမီးၵေႃႉၸွႆႈထႅမ်တူၺ်းထိုင်လႄႈ ၼႃႈၵၢၼ်ၵေႃႈတေၶႅမ်ႉလႅပ်ႈတႄႉတႄႉ။ ၼႂ်းၸၢဝ်းၶိူဝ်းဢၼ်လဵဝ်ၵၼ် ၸၢင်ႈပၼ်ဢုပၢတ်ႈ ယေႃးၵႃႇၸၢင်ႈပဵၼ်ၼၢဝ် ၵိၼ်ၽိတ်းႁႅင်းဢေႇ ယေႃးၵႃႇတီႈတွင်ႉတီႈသႆႈ ၸိူဝ်းၼႆႉၸၢင်ႈပဵၼ်ၼႆလႄႈ ႁႂ်ႈၽၢင်ႉသတိသေၵမ်း။ လွင်ႈလၢႆးၵႄႈၶႆယတြႃႇၶႄႇမၼ်းတႄႉ ဝၼ်းၵိူတ်ႇၼၼ်ႉ လူဝ်ႇၵႂႃႇလူႇၶဝ်ႈၶူဝ်သၢမ်ဝၢၼ်ႇ လူႇၽြႃးတီႈႁိူၼ်းႁဝ်းၵေႃႈလႆႈ။ ပေႃးဝႃႈလႆႈလူႇလႆႈတၢၼ်းယဝ်ႉၼႆတႄႉ တၵ်းတေၶႅမ်ႉလႅပ်ႈၵႂႃႇယူႇယဝ်ႉ။ ၵူၼ်းလုၵ်ႈဝၼ်းၸၼေႇ ၼႂ်းပီၼႆႉ လူဝ်ႇဝႆႉသတိလီလီ ဢဝ်ၵၢင်ၸႂ်ၸဝ်ႈၵဝ်ႇတႅပ်းတတ်းၼၼ်ႉ ၸၢင်ႈဢဝ်ၽိတ်းဢဝ်ပိူင်ႈ တင်းၼမ်တင်းလၢႆယူႇယဝ်ႉ။ ပေႃးမီးၼႃႈႁေႃတေႃႇႁိူၼ်း ၸၢင်ႈၽိတ်းၸၢင်ႈပိူင်ႈ ပေႃးဝႃႈတေႁဵတ်းၵၢၼ် လူင်းတိုၼ်းသေပိူင်ပိူင်တႄႉလီယူႇ။ ယေႃးၵႃႇၸၢင်ႈပဵၼ်တီႈၶႃ တီႈလုၵ်ႇတီႈဢဵၼ်ၵမ်ႈၼမ်။ လွင်ႈလၢႆးၵႄႈၶႆယတြႃႇၶႄႇမၼ်းတႄႉ ဝၼ်းၵိူတ်ႇၼၼ်ႉ ဢဝ်မေႃႈလိၼ်လုၵ်ႈၼိုင်ႈ မႃးသႂ်ႇသၢႆးသေ သမ်ႉဢဝ်မၢၵ်ႇဢုၼ် ဢမ်ႇပႃးပိူၵ်ႇၼၼ်ႉလုၵ်ႈၼိုင်ႈ ဢဝ်မႃးတမ်းသႂ်ႇၼႂ်းမေႃႈ ဢဝ်မႃးတမ်းသႂ်ႇၼႂ်းမေႃႈၼိူဝ်သၢႆးၼၼ်ႉသေ ၵႂႃႇလူႇတီႈၽြႃးပဵၼ်ၸဝ်ႈ ၸဵင်ႇႁွင်ႇဝၼ်းဢွၵ်ႇၼၼ်ႉတႃႉ တၵ်းတေၶႅမ်ႉလႅပ်ႈယူႇဢမ်ႇႁၢင်ႉ။ သၢႆငၢႆၵူႈလွင်ႈလွင်ႈ ၼႂ်း 12 လိူၼ်ၼၼ်ႉၼႆႉ တေမႃးလူဢၢၼ်ႇၼႄၵႂႃႇ လွင်ႈတၢင်းမၼ်းဢိတ်းၼိုင်ႈၵွၼ်ႇ။ လိူၼ် 5 ပီၼႆႉ ပၢႆးပိင်ႇၺႃႇၼၼ်ႉ တေလႅၵ်ႈလၢႆႈဢၼ်မႂ်ႇမႂ်ႇၵမ်ႈၼမ်။ ၶၼ်ၶဝ်ႈ ၶၼ်ငိုၼ်း ၶၼ်ၶမ်း ဢမ်ႇၼိမ်ဢမ်ႇသဝ်း။ ၶၼ်ၶမ်းတႄႉတေလီယူႇ။ ပုၼ်ႈဢၼ်ၵိၼ်ဢၼ်ယႅမ်ႉ ၵႃႈၶၼ်တေလီ။ လိူၼ် 6 ၸၢပ်ႈလူၺ်ႈဢၼ်လႅင်တင်းသဵင်ႈ ၵိူဝ် ထူဝ်ႇ ငိုၼ်းၶမ်း ၸိင်ႇ ၵႃႈၶၼ်တေလီ။ ၵူၼ်းႁၢႆႉၵူၼ်းမိူၵ်ႈတေလိူင်။ ၽႆးတေၵႆႉၵႆႉမႆႈ။ ၵူၼ်းမိူင်းၸၢင်ႈထူပ်းတၢင်းယၢပ်ႇၽိုတ်ႇ။ ပၢႆးယူႇလီၵေႃႈတေယုပ်ႈယွမ်း။ လိူၼ် 7 ၶဝ်ႈ ၵျုင်ႇ ထူဝ်ႇ ယႃႈယႃတေၵႃႈ လွင်ႈၵပ်းသိုပ်ႇၶၢဝ်းတၢင်းလႄႈ လွင်ႈၵေႃႇသၢင်ႈ လွင်ႈၵၢၼ်ငၢၼ်းယႂ်ႇဢၼ်လူင်ၼၼ်ႉ တေၼမ်တေလီ မၢင်တီႈၽူၼ်တေလီ လွင်ႈဢုပ်ႉပိူင်ႇၶဝ် တိုၵ်ႉၶမ်ၸႂ်ယၢပ်ႇယၢၵ်ႈဝႆႉယူႇ။ လိူၼ် 8 ၵႂၢမ်းဝၢၼ်ႈမိူင်းၼၼ်ႉ တေလႆႈထဵင်ၵၼ်။ ၵူၼ်းလူင်ၵမ်ႈၽွင်ႈ ၸၼ်ႉဢယႃႇထူးၸၢင်ႈတူၵ်း မၢၵ်ႇၶဝ်ႈတဝ်ႈၼမ်ႉတေလိူင်ႇမၢၵ်ႈ ယႃႈယႃတေၵႃႈ။ လိူၼ် 9 တေဢုပ်ႇဢူဝ်းၵၼ် လွင်ႈသၢင်ႈဝၢၼ်ႈသၢင်ႈမိူင်း မၢင်တီႈဢိင်ႇသၼ်ႇ ၶၼ်ၶမ်းတေၶိုၼ်ႈ ၵိူဝ်ၼမ်ႉဝၢၼ်ၼမ်ႉၸဵမ်း မၢၵ်ႇၶဝ်ႈတဝ်ႈၼမ်ႉ ၵုၼ်ႇၵႃႈၶၼ်တေယွမ်း။ လိူၼ် 10 ထူဝ်ႇ ၶဝ်ႈပိူၵ်ႇ ၶဝ်ႈသၢၼ် ထၢတ်ႈသီႇၼမ်ႉမၼ်း ၵႃႈၶၼ်တေၼိမ် ၼမ်ႉဢွႆႈၼမ်ႉထၢၼ် ၵိူဝ်ဝၢၼ် ငိုၼ်းၶမ်း ၵႃႈၶၼ်တေလီ မၢင်တီႈၽူၼ်တေယႂ်ႇ ၼမ်ႉတေထူမ်ႈ။ လိူၼ် 11 ၶၼ်လိၼ်ၶၼ်ႁိူၼ်းတေၼိမ်ဝႆႉ မွၵ်ႇမၢၵ်ႇတေလိူင်ႇတေၵႃႈ ၶမ်း သိူဝ်ႈၽႃႈလႄႈ ၶိူင်ႈၸၢၵ်ႈတေၵႃႈ ဝၢၼ်ႈမိူင်းတိူင်းၵႃး ဢမ်ႇၼိမ်ဢမ်ႇသဝ်း။ လိူၼ် 12 ၶၼ်လိၼ်ၶၼ်ႁိူၼ်းလႄႈ ၶိူင်ႈၸၢၵ်ႈ ၵႃႈၶၼ်တေလူင်းယွမ်းမႃး၊ ၶိူင်ႈတတုလႄႈ ၶိူင်ႈဢၼ်ဢွၵ်ႇၼႂ်းလိၼ် ဢၼ်ဢွၵ်ႇၵႃႈၼႂ်းထိူၼ်ႇတေၵႃႈ။ လိူၼ်ၸဵင် လိူဝ်သေၶဝ်ႈပိူၵ်ႇ တၢင်ႇၸိူဝ်းၵူႈဢၼ်ဢၼ် ၵႃႈၶၼ်တေယွမ်းလူင်း၊ ၵူၺ်းၵႃႈ မၢင်မဵဝ်း ဢမ်ႇပေႃးလိူင်။ လိူၼ်ၵမ် ၼမ်ႉမၼ်းထေႃးပၢတ်ႇ ၶဝ်ႈပိူၵ်ႇၶဝ်ႈသၢၼ် ၵႃႈၶၼ်လီ၊ ၶၼ်ၶမ်းတေၶိုၼ်ႈဢိတ်းဢိတ်း၊ ၵုၼ်ႇၵိၼ်ၵုၼ်ႇယႅမ်ႉ ယႃႈယႃၵူႈမဵဝ်းမဵဝ်း ၵႃႈၶၼ်တေၼိမ်။ လိူၼ်သၢမ် ၶဝ်ႈပိူၵ်ႇၶဝ်ႈသၢၼ် ၶဝ်ႈမုၼ်းတၢင်းၵိၼ်သတ်း တူဝ်သတ်း ထၢတ်ႈသီႇ တီႈၸေႇ ၼမ်ႉမၼ်းၵူႈမဵဝ်းမဵဝ်း ၵႃႈၶၼ်တေၶိုၼ်ႈ။ လိူၼ်သီႇ ၵႃႈၶၼ်လိၼ် ၵႃႈၶၼ်ႁိူၼ်း တေယွမ်းလူင်း၊ ၶၼ်ၶဝ်ႈဢမ်ႇၼိမ် ၶၼ်ၶမ်းတေၶိုၼ်ႈမႃးဢိတ်းဢိတ်း၊ ထၢင်ႇသေလႄႈ ၸၢင်ႈပဵၼ်ၽူၼ်လူင် လူမ်းလူင်မႃးၼႆယူႇ။ ပေႃးလႆႈမႃးႁူပ်ႉၵႅပ်ႈၵႅပ်ႈသေ လၢတ်ႈၼႄႁႂ်ႈပီႈၼွင်ႉၶဝ် ပွင်ႇၸႂ်လီလီ ပေႃးၼႆၸိုင် လိူၼ်ႁႃႈလွင်ႈ 2 ၶမ်ႈ ဝၼ်းၸၼ် တၼင်းလႃႇ ဝၼ်းသၢင်းၵျၢၼ်ႇတူၵ်း ၶၢဝ်းယၢမ်းၵၢင်ၼႂ် 6 မူင်းပၢႆ 37 မိၼိတ်ႉ 21 သႅၵ်ႉၵၢၼ်ႇ။ လိူၼ်ႁႃႈလွင်ႈ 3 ၶမ်ႈ ဝၼ်းဢင်းၵၢၼ်း ဢႅင်ႇၵႃႇ ပဵၼ်ဝၼ်းၼဝ်ႈ ပဵၼ်ဝၼ်းၵျၢပ်ႈ။ လိူၼ်ႁႃႈလွင်ႈ 4 ၶမ်ႈ ဝၼ်းပုတ်ႉတႁူး ဝၼ်းပုတ်ႉ ဝၼ်းသၢင်းၵျၢၼ်ႇၶိုၼ်ႈ ၶၢဝ်းယၢမ်းၵၢင်ၼႂ် 7 မူင်းပၢႆ 42 မိၼိတ်ႉ 3 သႅၵ်ႉၵၢၼ်ႇ။ လိူၼ်ႁႃႈလွင်ႈ 5 ၶမ်ႈ ဝၼ်းၽတ်း ဝၼ်းၵျႃႇသပတေး ပီမႂ်ႇသၢင်းၵျၢၼ်ႇ 1 ဝၼ်း။ ၼႂ်းပီ 2025 ၶုၼ်သၢင်းၵျၢၼ်ႇၶီႇငူး ပီသမ်ႉပဵၼ်ပီမႃႉ ပဵၼ်မႃႉပႂ်ႉ၊ လိူၼ်သမ်ႉပဵၼ်လိူၼ်ၵႆႇ ၵႆႇပႂ်ႉ၊ ဝၼ်းသမ်ႉပဵၼ်ၼူပႂ်ႉ၊ လိၼ်သမ်ႉပဵၼ်ၽီလူးပႂ်ႉ၊ ၵွင်းၵၢင်ႇၵၢင်ႁၢဝ်သမ်ႉပဵၼ်ၽီၵုင်ႇၽၢၼ်ႇပႂ်ႉ၊ ထိူၼ်ႇသမ်ႉပဵၼ်ၵႆႇထိူၼ်ႇပႂ်ႉ၊ တူဝ်သီႇတိၼ်တၢင်းလူင် မႃႉပဵၼ်ၸဝ်ႈ၊ မႆႉၵုင်တၢင်းလူင် ပဵၼ်မႆႉႁူၵ်းၶိူဝ်းပဵၼ်ၸဝ်ႈ၊ ယိူဝ်ႈယႃႈတၢင်းလူင် ၵဵင်ႁွမ်ပဵၼ်ၸဝ်ႈ။ ၸွမ်းၼင်ႇၶႃႈလႆႈလူၼႄမႃး လိၵ်ႈမႁႃႇသၢင်းၵျၢၼ်ႇ ၼႂ်းပီ 2025 ၼႆႉ ပေႃးၸိုဝ်ႈပေႃးၸႂ်ႈၵေႃႈဢဝ်၊ ပေႃးမဝ်ပေႃးၺၢမ်ႉၵေႃႈပႅတ်ႈ၊ ဢၼ်လီႁႂ်ႈဢဝ် ဢၼ်ဢမ်ႇလီၼၼ်ႉႁႂ်ႈပႅတ်ႈ၊ ၸႅတ်ႈထတ်းတူၺ်းလီလီ ဢၼ်လီဢၼ်ၶီ မီးတီႈႁဝ်းမေႃလိူၵ်ႈ၊ ၵိၵ်ႈဢၼ်လႂ်ဢဝ်ဢၼ်ၼၼ်ႉ ဢဝ်ၵမ်ၸႂ်ၽႂ်မၼ်းဝႃႈ။ ၶႃႈတႄႉဢမ်ႇၸၢင်ႈဝႃႈ ဢၼ်ၼႆႉလီဢိူဝ်ႈ ႁဵတ်းၸိူင်ႉၼႆ ႁဵတ်းၸိူင်ႉၼၼ်ၼႆၵေႃႈ ဢမ်ႇႁတ်းဝႃႈ၊ ဢၼ်ၼႆႉဢမ်ႇလီ ပွႆႇၽႃႈပႅတ်ႈလႄႈၼႆၵေႃႈ ဢမ်ႇၸၢင်ႈၶၢၼ် ဢမ်ႇၸၢင်ႈလၢတ်ႈ။ လွင်ႈလီလွင်ႈၸႃႉၼႆႉ ၶႃႈၶႂ်ႈပီႈၼွင်ႉၶဝ် ဢဝ်တၢင်းႁူႉ ဢဝ်တၢင်းဝူၼ်ႉပိင်ႇၺႃႇၸဝ်ႈၵဝ်ႇသေ တႅပ်းတတ်းမၵ်းမၼ်ႈဢဝ် ၽႂ်ၽႂ်မၼ်းမၼ်း။ ၵွပ်ႈၼၼ် ထွမ်ႇယဝ်ႉငိၼ်းယဝ်ႉ၊ မဵဝ်းလီဢဝ်ၸင်ႇဢဝ်၊ မဵဝ်းဢမ်ႇလီဢဝ်ၵေႃႈ ႁႂ်ႈပႅတ်ႈႁႂ်ႈဝၢင်း။ ၸွမ်းၼင်ႇပီႈၼွင်ႉၶဝ် မုင်ႈမွင်းယွၼ်းသူး ၶႂ်ႈလီၶႂ်ႈပဵၼ် ၶႂ်ႈၵတ်းၶႂ်ႈယဵၼ် ၶႂ်ႈမၢၵ်ႈၶႂ်ႈမီး ၶႂ်ႈလွတ်ႈၽေးၶဵၼ် တေၵႂႃႇတင်းသဵင်ႈၸိူဝ်းၼၼ်ႉၼႆၵေႃႈ ႁႂ်ႈပဵၼ်ၸွမ်းၼင်ႇၵၢင်ၸႂ်ၽႂ်မၼ်း၊ မုင်ႈမွင်းယွၼ်းသူး ႁႂ်ႈတဵမ်ထူၼ်ႈမူၼ်ႈၸႂ်ၽႂ်မၼ်းသေ လွင်ႈဢမ်ႇလီဢမ်ႇငၢမ်း ႁႂ်ႈတမ်းဝၢင်းဝႆႉ ပီၵဝ်ႇသဵင်ႈသဵင်ႈ။ လွင်ႈလီမင်ႇၵလႃႇ ပုၼ်ႈတႃႇမၢၵ်ႈမီးၶိုၼ်ႈယႂ်ႇ ႁိူဝ်ႈႁိူင်းပိူင်းသႂ် ဝၼ်းၼႂ်ၵႂႃႇမိူဝ်းၼႃႈ။ ၼင်ႇၵႃႈ ဢိၵ်ႉသႃႇသေ ၵၢင်ၸႂ်မုင်ႈမွင်းတွင်းတႃႉ လေႃးၵီႇဢုၵ်ႉၸႃႇ လေႃးၵုတ်ႉတရႃႇဢုၵ်ႉၸႃႇ သွင်ပိူင်ၼၼ်ႉၼႆၵေႃႈ ႁႂ်ႈလႆႈတဵမ်တဵမ်ထူၼ်ႈထူၼ်ႈ မူၼ်ႈၸွမ်းၵၢၼ်လီၵုသူဝ်ႇ ၸိူဝ်ႉၽၼ်းမၢၵ်ႇၶူဝ်ၵေႃႈႁႂ်ႈပဵၼ် ႁႂ်ႈၸဵဝ်းလႆႈၵတ်းယဵၼ် ၽေးၵိူတ်ႇထဝ်ႈပဵၼ်တၢႆၵူႈၵေႃႉ တင်းသဵင်ႈၽႂ်မၼ်းသေၵမ်း။ ၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉၽူႈပၼ်ႁႅင်းၶႃႈႁဝ်းၵူႈၵေႃႉၶႃႈ။